မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 18 လိူၼ်ထူၼ်ႈ 3 ပီ 2026။ ၼႂ်းတွၼ်ႈၼႆႉ ႁဝ်းမႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇလူၺ်ႈလွင်ႈ လွၵ်းလၢႆးယွၼ်းၼီႈၼႆဢေႃႈ။ ပီႈၼွင်ႉႁဝ်းၶႃႈ ၸွင်ႇယၢမ်ႈႁူပ်ႉထူပ်းၺႃး ဢမ်ႇၼၼ်ၵေႃႈ ၸွင်ႇယၢမ်ႈႁၼ်ၶႃႈႁိုဝ်။ ၵူၼ်းမၢင်ၵေႃႉမၢင်ၵူၼ်းၼႆႉ မိူဝ်ႈဝႃႈၶဝ်လူဝ်ႇငိုၼ်းပိူၼ်ႈ လူဝ်ႇယွၼ်းယိမ်ငိုၼ်းပိူၼ်ႈၼႆတႄႉၵေႃႈ မေႃလၢတ်ႈမေႃၸႃၼႃႇၶႃႈၼေႃႈ။ မေႃပၼ်ၶေႃႈမၼ်ႈၵႅၼ်ႇ မိူဝ်ႈၼၼ်ႉတေမႃးပၼ် မိူဝ်ႈၼႆႉတေမႃးပၼ် မၢင်ၸိူဝ်းၼႆႉ ထိုင်တီႈႁွင်ႉႁွင်ႉႁႆႈႁႆႈႁႄႉၼႆႉၼႃႇ။ ပေႃးဝႃႈလႆႈငိုၼ်းပိူၼ်ႈၵႂႃႇယဝ်ႉၼႆၵေႃႈ မီးလွင်ႈပဵၼ်ပၢႆလႅၵ်ႈလၢႆႈၵႂႃႇ ႁၢႆသႅပ်ႇႁၢႆသွႆး သူင်ႇၶေႃႈၵႂၢမ်းၸူးၵေႃႈဢမ်ႇဢၢၼ်ႇ သိုပ်ႇၾူၼ်းၸူးၵေႃႈဢမ်ႇႁပ်ႉ တိတ်းတေႃႇၵပ်းသိုပ်ႇၸိူင်ႉႁိုဝ်ၵေႃႈဢမ်ႇလႆႈၶႃႈၼႃႇ။ မၢင်ၸိူဝ်းၼႆႉၼႆ သမ်ႉၸႂ်ႉတိုဝ်းၽဝၸၢတ်ႈပၢၼ် ၼင်ႇၵူၼ်းၵျေႃႇၵူၼ်းမူၼ်ႈ ၵူၼ်းမီးငိုၼ်းမီးတွင်းၼႆၶႃႈၼေႃႈ။ ပိုၼ်ၽႄႈၼိူဝ်သိုဝ်ႇတူင်ႇၵူၼ်း သမ်ႉပေႃးတဵမ်ၵႂႃႇသဵင်ႈ ၵူၺ်းၵႃႈဝႃႈ ပေႃးဝႃႈတေယွၼ်းၼီႈ သမ်ႉဢမ်ႇယွမ်းပၼ် ဝႃႈၸိူင်ႉၼႆၼေႃႈ။ မိူဝ်ႈဝႃႈ ၶတ်းၸႂ်တိတ်းတေႃႇၵပ်းသိုပ်ႇၸိူင်ႉႁိုဝ်ၵေႃႈဢမ်ႇလႆႈ ႁႃလၢႆးတၢင်းမၼ်းဢမ်ႇလႆႈ ၶဝ်ဢမ်ႇယွမ်းလၢတ်ႈတေႃႇ ဢမ်ႇပၼ်လွင်ႈတၢင်းႁူမ်ႈမိုဝ်းၼႆၵေႃႈ ပီႈၼွင်ႉႁဝ်းၶႃႈ ၸၢမ်းၸႂ်ႉတူၺ်းလွၵ်းလၢႆးဢၼ်ၼႆႉၶႃႈ။ ႁႂ်ႈပီႈၼွင်ႉၶႃႈ ၵႂႃႇႁႃၸေႈၶႃႈၼႃႇ ၸေႈယူဝ်းယူဝ်းၼႆႉမႃးၶႃႈ။ ပေႃးဝႃႈႁႃၸေႈလႆႈမႃးယဝ်ႉၼႆၸိုင် ႁႂ်ႈပီႈၼွင်ႉၶႃႈ တႅမ်ႈၸိုဝ်ႈၶဝ်ၼၼ်ႉ လူင်းၵႂႃႇတီႈၼိူဝ်ၽိူၼ်ၸေႈၼၼ်ႉ။ သိုပ်ႇၼၼ်ႉၵေႃႈ ႁႂ်ႈပီႈၼွင်ႉၶႃႈ ၵႂႃႇႁႃမဵတ်ႉငိုၼ်း 9 ဝၢတ်ႇၶႃႈ။ တူဝ်ယၢင်ႇမၼ်းၼႆ မဵတ်ႉ 5 ဝၢတ်ႇ ၼိုင်ႈမဵတ်ႉ မဵတ်ႉဝၢတ်ႇ 4 မဵတ်ႉ ႁူမ်ႈၵေႃႈတေပဵၼ်ယူႇ 9 ဝၢတ်ႇၼၼ်ႉၼႃႇၼေႃႈ။ သိုပ်ႇၼၼ်ႉ ႁႂ်ႈပီႈၼွင်ႉၶႃႈ ဢဝ်မဵတ်ႉငိုၼ်းၼႆႉၶႃႈၼႃႇ ၵႂႃႇတဵင်လူင်းသႂ်ႇတီႈၸေႈဢၼ်ယူႇတီႈပၢႆၼိူဝ်ၸိုဝ်ႈၶဝ် ၸေႈဢၼ်တီႈႁဝ်းၶႃႈတႅမ်ႈၸိုဝ်ႈၶဝ်ဝႆႉၼၼ်ႉၶႃႈၼႃႇ။ ဢဝ်မဵတ်ႉဝၢတ်ႇၼႆႉ ၵႂႃႇဝၢင်းၼိူဝ်မၼ်းၶႃႈ။ သိုပ်ႇၼၼ်ႉၵေႃႈ ႁႂ်ႈပီႈၼွင်ႉၶႃႈ ဢဝ်ၼမ်ႉယူဝ်းယူဝ်းၼႆႉ သႂ်ႇၵွၵ်းၽၢၼ်ႇသေၵေႃႈ မႃးတမ်းထႅင်ႈၼိူဝ်မဵတ်ႉငိုၼ်းၼၼ်ႉ ႁဵတ်းၼႆၼေႃႈ ပဵၼ်ၸၼ်ႉၸိူင်ႉႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉၶႃႈ။ သိုပ်ႇၼၼ်ႉၼႆႉ ႁႂ်ႈပီႈၼွင်ႉၶႃႈၼႆႉ ဢဝ်တင်းတဵၼ်းႁွမ် 16 လႅမ်ႈၼႆႉ ၵႂႃႇဝႆႈတိူင်ႇၵဝ်ႇတီႈၵၢင်ပၢင်ႇၼႆဢေႃႈ။ လွင်ႈႁဵတ်းတၢင်းသၢင်ႈၸိူင်ႉၼင်ႇၼႆၼႆႉ မီးလွင်ႈတၢင်းယုမ်ႇယမ်ဝႃႈ မၼ်းတေၵႂႃႇတဵၵ်းၵျူဝ်ႇၸတႃႇၶွင်ၵူၼ်းၵေႃႉၼၼ်ႉ တေၸၢင်ႈႁဵတ်းႁႂ်ႈၵူၼ်းၵေႃႉၼၼ်ႉၼၼ်ႉ ယူႇဢမ်ႇၵျေႃႇဢမ်ႇမူၼ်ႈဢမ်ႇသိူဝ်း ၸႂ်ပိဝ်ၸႂ်ႁွၼ်ႉ ႁဵတ်းသင်ၵေႃႈဢမ်ႇတေႃႇ ၵေႃႇသင်ၵေႃႈဢမ်ႇမၢၼ် ထိုင်တီႈၶုၵ်းၸႂ်လႆႈဝႃႈ ဢေႃႈ မီးၼီႈမီးသိၼ် လူဝ်ႇလႆႈၵႂႃႇၸၢႆႇၼီႈၵႂႃႇသိၼ် လူဝ်ႇလႆႈၵႂႃႇၸၢႆႇၼီႈၸၢႆႇသိၼ် မႅင်ႇပိူၼ်ႈ ၼႆႁဵတ်းၼႆၼႃႇ။ မၢင်ၵေႃႉၶဝ်ႁဵတ်းတူၺ်းၸိူင်ႉၼႆႁႅဝ်ၵေႃႈ ၵူၼ်းဢၼ်ပဵၼ်လုၵ်ႈၼီႈမႃးယိမ်ငိုၼ်းၶဝ်ၵႂႃႇၼၼ်ႉ မႃးတႅၼ်းၶိုၼ်း ႁဵတ်းၸိူင်ႉၼႆၵေႃႈမီးၼႆဝႃႇ။ ၼႆႉတႄႉၵေႃႈ ပဵၼ်လွင်ႈတၢင်းယုမ်ႇယမ်ၵူၺ်းၼႆၶႃႈၼေႃႈ။ သင်ဝႃႈပီႈၼွင်ႉႁဝ်းၶႃႈ ၺႃးပိူၼ်ႈမႃးၵူႈငိုၼ်းၵႂႃႇႁႅဝ်ၵေႃႈ ဢမ်ႇပၼ်ႁႄပွၵ်ႈၼႆၵေႃႈ ၸၢမ်းတူၺ်းၵေႃႈလႆႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်မႃးတီႈၽဵၵ်ႉ 108 တၢင်ႇဝႆႉၼႆၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၼႆၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၼႆၶႃႈဢေႃႈ။ ၸိူင်ႉဝႃႈၵႂၢမ်းမိူဝ်ႈၵႆႈၶႃႈၼေႃႈ တွၼ်ႈၼႆႉတႄႉၵေႃႈ ပဵၼ်လွင်ႈတၢင်းယုမ်ႇယမ်ၵူၺ်းၼႆၶႃႈ။ ပေႃးယုမ်ႇၵေႃႈမၼ်းယမ်ၼႆၼေႃႈ ပေႃးဢမ်ႇယုမ်ႇႁဵတ်းၵေႃႈဢမ်ႇပဵၼ်သင်ၼႆၶႃႈဢေႃႈ။ မႂ်ႇသုင်ၶႃႈ။